မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သြႃႇၶူးမိူင်းလီ ၵဵင်းမႆႇၶႃႈ မႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႃးတူၺ်းပၼ် မၢႆၸၢၵ်ႈလၢတ်ႈ မႃးတူၺ်းပၼ် မၢႆၽူင်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈၸႂ်ႉမၢႆၽူင်းလီ မၢႆၽူင်းလွတ်ႈၽေးၼႃႇ မၢႆၸၢၵ်ႈလၢတ်ႈလီ မၢႆၸၢၵ်ႈလၢတ်ႈလွတ်ႈၽေး မၢႆၸၢၵ်ႈလၢတ်ႈ မီးငိုၼ်းမီးၶမ်းၼႃႇ။ တူၺ်းပၼ်ၵူႈၵေႃႉၶႃႈ တူၺ်းပၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မွၵ်ႇၵွၼ်မိူင်းတႆးၼႃႇ မႂ်ႇသုင်ၶႃႈ။ သႅင်ႁိူၼ်းၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ တူၺ်းပၼ်မၢႆၸၢၵ်ႈလၢတ်ႈၶႃႈၼႃႇ။ တူၺ်းမၢႆၸၢၵ်ႈလၢတ်ႈၶႃႈ။ ၸၢႆးဢွင်ႇၶမ်းၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢႆးလူၼ်းၼႃႇ မႂ်ႇသုင်ၶႃႈ။ ဢူႇတူင်းၵႅဝ်ႈၼႃႇ မႂ်ႇသုင်ၶႃႈ။ တေႁၵ်ႉမၼ်ႈၵိုမ်း မႂ်ႇသုင်ၶႃႈ။ ၼၢင်းလိုၼ်းၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ တူၺ်းပၼ်မၢႆၸၢၵ်ႈလၢတ်ႈ တူၺ်းပၼ်မၢႆၽူင်း တူၺ်းပၼ်ပိူဝ်းထူဝ်းရသပ်းၼႃႇ။ ၵႂၢမ်းထႆးၼႆႉ ပိူၼ်ႈႁွင်ႉ ပိူဝ်းထူဝ်းရသပ်းၼႃႇ။ ပိူဝ်းထူဝ်းလီ ၸီးဝိတ်းလီ ပဵၼ်ႇပိူဝ်းထူဝ်း ပဵၼ်ႇၸီးဝိတ်း ပဵၼ်ႇၵႂၢမ်းၶိတ်ႉ ၸီးဝိတ်းၵေႃႈပဵၼ်ႇၼႃႇ။ ၵႂၢမ်းထႆးပိူၼ်ႈဝႃႈၼၼ်။ တႆးႁဝ်းၵေႃႈဝႃႈ လႅၵ်ႈမၢႆၸၢၵ်ႈလၢတ်ႈလီ ၽဝၸၢတ်ႈပၢၼ်ပဵၼ်ၵူၼ်းလီ၊ လႅၵ်ႈမၢႆၸၢၵ်ႈလၢတ်ႈလီ ၽဝၸၢတ်ႈပၢၼ်ပူၼ်ႉတၢင်းၶီ၊ လႅၵ်ႈမၢႆၸၢၵ်ႈလၢတ်ႈလီ ပဵၼ်သထေးၼႃႇ။ ပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ ပဵၼ်သထေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၸၢၵ်ႈလၢတ်ႈၽႂ်ၼႆၵေႃႈ ႁႂ်ႈတူၺ်းဢၼ်လီမၼ်းၸႂ်ႉၼႃႇ ၸႂ်ႉဢၼ်လီမၼ်းၼႃႇ။ မွၵ်ႇၵွၼ်မိူင်းတႆး ပဵၼ်ၵေႃႉထီႉၼိုင်ႈၶႃႈ မိူဝ်ႈၼႆႉ။ မွၵ်ႇၵွၼ်မိူင်းတႆး လႆႈထီႉၼိုင်ႈၶႃႈ မိူဝ်ႈၼႆႉၼႃႇ။ မိူဝ်ႈၼႆႉ မွၵ်ႇၵွၼ်မိူင်းတႆး မႃးထီႉၼိုင်ႈ 0628957566 ၼႃႇ။ 0628957566 0628957566 ၼႃႇ။ ၶႅမ်ႉၵျႃႉၶႃႈၼေႃႈ။ မွၵ်ႇၵွၼ်မိူင်းတႆးၶႃႈ ၶႅမ်ႉၵျႃႉၶႃႈ ၶႅမ်ႉၵျႃႉၶႃႈ ဢေႃႈ ၶႅမ်ႉၵျႃႉၶႃႈ။ လီၶႃႈ လီၵူႈတူဝ်ၶႃႈ။ ၵေႃႉထီႉသွင်ၶႃႈ 0948585859 ၶႃႈၼေႃႈ။ လီၶႃႈ လီၶႃႈ။ ၼွၵ်ႇမႆႉသႅၼ်သူၺ်ၼႃႇ ၼွၵ်ႇမႆႉသႅၼ်သူၺ် မႂ်ႇသုင်ၶႃႈ။ မၢဝ်ႇတႆးႁႃငိုၼ်း မႂ်ႇသုင်ၶႃႈ။ မိူင်းတႆး မႂ်ႇသုင်ၶႃႈ မႂ်ႇသုင်မိူင်းတႆးၶႃႈ။ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ ဢေႃႈ မႂ်ႇသုင်မိူၼ်ၵၼ် မႂ်ႇသုင်မိူၼ်ၵၼ်ၵူႈၵေႃႉၶႃႈ။ သၢဝ်တႆးဢွၼ်ႇ ထုင်ႉမိူင်းယႆၼေႃႈ မႂ်ႇသုင်ၶႃႈ။ ၵေႃႉထီႉသၢမ်မႃးၶႃႈ ၵေႃႉထီႉသၢမ် ၵေႃႉထီႉသၢမ်ၼႆႉ 0992762203 ၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၵၼ်ၼေႃႈ။ 0992762203 ၼႆႉ ဢဝ်ထိုမ်ႈပႅတ်ႈႁႂ်ႈ ယႃႇပေၸႂ်ႉလႃးလႃး။ 2772 ၽၢၼ်ငိုၼ်း၊ 6776 မူၺ်ႉလူင်၊ 02 ပဵၼ်ယေႃးၵႃႇ၊ 03 ပဵၼ်ယေႃးၵႃႇၶႃႈ။ လီၶႃႈ ပႅတ်ႈႁႂ်ႈၼႃႇ။ 0634835453။ ၼႆႉမၼ်းမီးငိုၼ်းၶႃႈ၊ ဢၼ်ၼႆႉမၼ်းမီးငိုၼ်းၶႃႈၼေႃႈ၊ ၸႂ်ႉလႆႈၶႃႈၼေႃႈ။ 0993584916 ဢၼ်ၼႆႉၵေႃႈလႆႈၶႃႈ။ ၸႂ်ႉလႆႈၶႃႈ။ 063-308-6683 ၼႃႇ။ ဢၼ်ၼႆႉၵေႃႈ မၼ်းမီး 03 ၼႃႇ၊ 0330 ၼႆႉ 0330 ၼႆႉ မၼ်းပဵၼ်ၶႃႈၼေႃႈ။ 03 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ၊ 08 ၵေႃႈဢမ်ႇလီၼေႃႈ။ 094-879-4338 ၼႃႇ။ တေၵႂႃႇဢဝ်ငိုၼ်းၵႃႈလႂ်ၸႂ်ႉလႃႇၼႆၼႃႇ။ တူဝ်မီးငိုၼ်းမၼ်းပႃးၶႃႈၼေႃႈ။ ၼႃႇ လူဝ်ႇႁႃတူဝ်မီးငိုၼ်းၶႅမ်ႉၶႅမ်ႉၶႃႈ။ 061-212-20085 ၼႃႇ။ ဢၼ်ၼၼ်ႉလီၶႃႈ လီၶႃႈ။ 061-212-0085။ 1221 ၼႆႉ တၢင်းႁၵ်ႉဢမ်ႇလီ။ ၽူဝ်ၵေႃႈဢမ်ႇႁၵ်ႉမေး၊ မေးၵေႃႈဢမ်ႇႁၵ်ႉၽူဝ်၊ တႆးၵေႃႉၵေႃႈဢမ်ႇႁၵ်ႉ၊ ပေႃႈလဵင်ႉမႄႈလဵင်ႉၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႇ။ 2112 ၼႆႉ ပိူၼ်ႈဢမ်ႇႁၵ်ႉၼႃႇ။ 20 ၵေႃႈပဵၼ်ယေႃးၵႃႇၼေႃႈ။ ၼႆႉဢမ်ႇလီၶႃႈ၊ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ။ 063-1411859၊ 063-1411859 ၼႃႇ။ 063-1411859 ၼႃႇ။ ၸိုဝ်ႈသဵင်လီ ၼႃႇ၊ ၸိုဝ်ႈသဵင်လီ ၼႃႇ၊ ၵူၼ်းၵေႃႉၼႆႉ ၸိုဝ်ႈသဵင်လီ ၸိုဝ်ႈသဵင်လင်။ 062-097-5901 ၼႃႇ။ ဢၼ်ၼၼ်ႉဢမ်ႇလီၶႃႈ။ 20 ၵေႃႈဢမ်ႇလီ၊ 2002 ဢမ်ႇလီ၊ ယဝ်ႉၵေႃႈ 0112 0110 ဢၼ်ၼႆႉၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ၊ ယႃႇပေၸႂ်ႉလႃးလႃး၊ မၼ်းဢမ်ႇလီၶႃႈၼႃႇ၊ ဢမ်ႇလီ။ 062-097-5901 ၼႆႉ ဢဝ်ပႅတ်ႈႁႂ်ႈၼႃႇ၊ မၼ်းဢမ်ႇလီၶႃႈ၊ ဢမ်ႇလီ။ 094-252-7612 ၼေႃႈ။ ဢၼ်ၼႆႉ 27 72 မၼ်းၽၢၼ်ငိုၼ်းၶႃႈ။ 76 67 ၵေႃႈမူၺ်ႉလူင်ၶႃႈၼေႃႈ။ 1221 ပိူၼ်ႈႁၵ်ႉၼေႃႈ။ ဢမ်ႇလီၶႃႈ၊ ဢၼ်ၼႆႉၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈၼေႃႈ။ 099-487-7892 ဢၼ်ၼႆႉလီၶႃႈ။ ၸႂ်ႉၼႆႉ ၼႆႉလီၶႃႈ။ 099-487-7892 ဢၼ်ၼႆႉလီၶႃႈ။ 062-638-6826 ဢၼ်ၼႆႉၵေႃႈလီၶႃႈ၊ လီဢေႃႈၶႃႈ။ 062-638-6826 ဢၼ်ၼႆႉလီၶႃႈ။ 065-785-887 ၼေႃႈ၊ ဢၼ်ၼႆႉလီၶႃႈ၊ ဢၼ်ၼႆႉလီၶႃႈ။ ၸႂ်ႉလႆႈၶႃႈၼေႃႈ။ 8778 ၼႆႉ ပဵၼ်သထေး၊ မိူဝ်ႈၵိူတ်ႇမႃး ပဵၼ်သထေး၊ ပေႃးၽႂ်မီး 7887 ပေႃးၽႂ်မီး 7887 ၼႆႉ ပဵၼ်သထေးၼႃႇ။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး၊ ပေႃးမၢႆၽူင်းၽႂ်မီး 7887 ၼႆႉ ပဵၼ်သထေး ၼႃႇ၊ ပဵၼ်သထေး။ 78 ၵေႃႈလႆႈ၊ 87 ၵေႃႈလႆႈၼႃႇ။ 878 ၼႆႉ ပဵၼ်သထေးၼေႃႈ။ 083-053-4885 ဢၼ်ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼေႃႈ။ 087-730-59084 ဢၼ်ၼႆႉၵေႃႈ ပႅတ်ႈႁႂ်ႈ၊ ပႅတ်ႈတင်းသွင်ဢၼ်ၶႃႈ၊ ပႅတ်ႈတင်းသွင်ဢၼ်ၼႃႇ၊ ဢမ်ႇလီၶႃႈ။ 094-732-4992 ဢၼ်ၼႆႉၵေႃႈ ပႅတ်ႈႁႂ်ႈၼႃႇ၊ ဢမ်ႇလီ။ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၾႆးမႆႈ ၺႃးၽေးၼမ်ၼႃႇ၊ ၺႃးၽေးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ပႅတ်ႈႁႂ်ႈၼေႃႈ။ ဝႆဝၼ်း ႁွမ်လၢႆထၢင်ႇ ၼႃႇ ႁွမ်သၢႆထွင်ႇ ဝႆဝၼ်း ႁွမ်သၢႆထွင်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႄႈတႃမႄႈၶႃႈ မႂ်ႇသုင်ၶႃႈ။ ယူႇၵႄႈပေႃႈမႄႈ မႅတ်ႉတႃႇပေႃႈမႄႈ လီလိူဝ်ပိူၼ်ႈ ၸႂ်ႈၶႃႈဢေႃႈ။ မႅတ်ႉတႃႇပေႃႈမႄႈၼႆႉ လီလိူဝ်ပိူၼ်ႈၶႃႈဢေႃႈ။ ၽႂ်လႂ်ႁၵ်ႉႁဝ်းလိူဝ်ပိူၼ်ႈ ပေႃႈႁဝ်းမႄႈႁဝ်း ႁၵ်ႉႁဝ်းလိူဝ်ပိူၼ်ႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 2527312 ၼႃႇ။ ဢၼ်ၼၼ်ႉဢမ်ႇလီၶႃႈ၊ 2772 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈထႅင်ႈၼႃႇ၊ ယႃႇပေၸႂ်ႉၼႃႇ၊ ဢဝ်ပႅတ်ႈထႅင်ႈ။ 0992585425 ဢၼ်ၼႆႉလႆႈၶႃႈ။ 0993584916 ဢၼ်ၼႆႉၵေႃႈလီၶႃႈ၊ လႆႈတင်းသွင်ဢၼ်ၶႃႈ၊ ၸႂ်ႉလႆႈတင်းသွင်ဢၼ်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0617987545 ၼႃႇ ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈ။ 0629529361 ဢၼ်ၼႆႉၵေႃႈလႆႈၶႃႈ။ မွၵ်ႇၵွၼ်မိူင်းတႆးၼႃႇ။ မွၵ်ႇၵွၼ်မိူင်းတႆး မွၵ်ႇၵွၼ်မိူင်းတႆး။ မွင်ဝၼ်းႁဝ်းထူပ်းၵၼ် 0618026904 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ မွင်ဝၼ်းႁဝ်းထူပ်းၵၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ မၢႆၽူင်းဢမ်ႇလီၶႃႈၼေႃႈ။ ဢဝ်ပႅတ်ႈႁႂ်ႈၼေႃႈ။ 8118 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီ၊ 0880 ၵေႃႈဢမ်ႇလီၶႃႈ။ 0991925789 ဢၼ်ၼႆႉလီၶႃႈ လီၶႃႈ လီတႄႉတႄႉၶႃႈ။ 0943564898 ဢၼ်ၼႆႉတႄႉ လီယူႇတၼ်းတၼ်းၶႃႈ လီတၼ်းတၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တႅမ်ႈဝႃႈ ၶႂ်ႈထၢမ် ၸိူင်ႉႁိုဝ်ၼႆၵေႃႈ တႅမ်ႈပၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0652699586 ၼႃႇ ဢၼ်ၼႆႉၵေႃႈလီၶႃႈ လီယဝ်ႉၶႃႈ ဢၼ်ၼႆႉလီတႄႉတႄႉ။ ဢၼ်တီႈဢမ်ႇလီၼႆႉၼႃႇ 1221 တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉၼေႃႈ 1221 ၼႆႉ။ 1331 ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း မၼ်းမီးလၢပ်ႈၼေႃႈ။ 1881 ၺႃးပႅတ်ႉၺႃးလႅၼ် ႁဝ်းႁဵတ်းလီ ပိူၼ်ႈဢမ်ႇႁၼ်လီ၊ ႁဝ်းႁဵတ်းၵၢၼ်ၵေႃႈ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢဵတ်းလူ။ ၸၢတ်ႈပၢၼ်ႁဝ်းၼႆႉ လပ်းသိင်ႇၽိတ်းဢႃႉ 1881 ၼႆႉၼႃႇ ၺႃးပႅတ်ႉၺႃးလႅၼ် ၺႃးပိူၼ်ႈမၢပ်ႇပိူၼ်ႈမႂ် ႁဝ်းၵေႃႈလႆႈယေႃႇပိူၼ်ႈ။ 0898385165 ဢၼ်ၼႆႉလီၶႃႈ။ ဢၼ်တီႈဢမ်ႇလီၼႆႉ 1221 ပိူၼ်ႈဢမ်ႇႁၵ်ႉ၊ 1331 မၼ်းမီးလၢပ်ႈ ၸႂ်ၵျၢမ်းၼႃႇ။ 1881 ၺႃးပႅတ်ႉၺႃးလႅၼ်၊ 2772 ၽၢၼ်ငိုၼ်း မၼ်းမီးငိုၼ်း၊ 3773 ၺႃးၽေး ၵႃးၽႃႇ လူတ်ႉၽႃႇ ၾႆးမႆႈ ၼမ်ႉမႆႈ ၽေးၼမ်ၼႃႇ။ 3773 ၼႆႉ ၽေးၼမ်ၼႃႇ။ 6776 မူၺ်ႉလူင်ၼႃႇ မူၺ်ႉလူင် သဵင်ႈမူတ်းဢႃႉ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ လွင်ႈၵၢၼ်မၢၵ်ႈမီးၵေႃႈလူႉလႅဝ် 7667 ၼႆႉ 7667 ၼႆႉ လီၵူဝ်ၼႃႇ ၼႃႇ။ 0943542850 ၼႃႇ။ ၵေႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၺႃးၽေး၊ 1881 ၺႃးပႅတ်ႉၺႃးလႅၼ်၊ 6776 မူၺ်ႉလူင်၊ 1881 ၺႃးပႅတ်ႉၺႃးလႅၼ် မႅၼ်ႈဢႃႈ ၸႂ်ႈၶႃႈ ၶႃႈၼႆႉဢႃႈ။ 065-269-9188 ၼႃႈ၊ 1881 ၺႃးပႅတ်ႉၺႃးလႅၼ် ၺႃးပိူၼ်ႈမၢပ်ႇပိူၼ်ႈမႂ် ပိူၼ်ႈဢထမ်ႇမ တဵၵ်းတဵင်ဢဝ်ငိုၼ်းၶမ်း ပိူၼ်ႈမတ်ႉ ပိူၼ်ႈၼိၵ်ႈၸၢၵ်ႈ ပိူၼ်ႈပေႃႉပိူၼ်ႈႁႅမ် လႄႈ ပိူၼ်ႈၼႄႁဝ်းပဵၼ်ၽူႈလၵ်ႉ ႁဝ်းဢမ်ႇလႆႈလၵ်ႉ ပိူၼ်ႈဝႃႈႁဝ်းလၵ်ႉၸိူင်ႉၼႆ။ 1881 ၼႆႉ ႁဵတ်းၵၢၼ်ၵေႃႈဢမ်ႇလႆႈငိုၼ်း ပေႃႈလဵင်ႉၵေႃႈဢမ်ႇၸၢႆႇ မႄႈလဵင်ႉၵေႃႈဢမ်ႇၸၢႆႇ ၺႃးၵူၼ်းလႅၼ် ဢမ်ႇလီၶႃႈၼေႃႈ။ 1881 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 0979927810 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ 27 72 ၽၢၼ်ငိုၼ်းၼႃႇ 8118 ၺႃးလႅၼ်ၼႃႇ 1001 ပဵၼ်ယေႃးၵႃႇၶႃႈ။ မႂ်ႇသုင်ၶႃႈ လုင်းသြႃႇ ထူဝ်းဢၼ်ၸွင်ႇမီးငိုၼ်းၶမ်းၶႃႈ ဝႃႈ ၸွင်ႇပွၵ်ႈထီႇၶႃႈ ၸွင်ႇပွၵ်ႈထီႇၶႃႈ။ 061-59-939-7575 ဢၼ်ၼႆႉပွၵ်ႈထီႇဢၼ်ၼႆႉ 939 ၼႆႉပွၵ်ႈထီႇၵေႃႈ 062-983324 ၼႃႇ။ မီး 002 ၼႆႉ ဢမ်ႇလီၶႃႈ၊ 02 20 ၼႆႉ ဢမ်ႇလီ။ 065-765-1656 ၼႃႇ။ မၼ်းမီး 76 ပေႃးမီး 76 67 ၼႆႉ ပိူၼ်ႈၸႂ်ႉ 76 67 ၼႆႉ မူၺ်ႉလူင် ပေႃးႁိုင်မႃး သဵင်ႈမူတ်းဢႃႈ။ 098-75-578-057 ၼေႃႈ။ မၼ်းမီး 80 ၼႆႉ ဢမ်ႇလီ။ 099-139-9626 ၼႃႇ။ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ ၵူၼ်းၸၢႆးၼႃႇ ၵူၼ်းၸၢႆးၸႂ်ႉၼႃႇ ၵူၼ်းယိင်းၼႆႉ ဢမ်ႇလႆႈ။ 063-503-218 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼေႃႈ။ ၸူမ်းၶႃႈ ၸူမ်းၶႃႈ ၶွပ်ႈၸႂ်ၶႃႈ။ ၵူတ်းၼိဝ်ႉမိုဝ်းပၼ်ၼမ်ၼမ် ၵူတ်းႁူဝ်ၸႂ်ပၼ်ၼမ်ၼမ်ၼႃႇ ၵူတ်းၼိဝ်ႉမိုဝ်းပၼ်ၼမ်ၼမ်။ 094-409-0100 ဢၼ်ၼႆႉၵေႃႈ ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ဢမ်ႇလီ ဢမ်ႇလီႁဵတ်းၶႃႈ ဢမ်ႇလီသေဢိတ်းၶႃႈ။ 062-036-9443 ဢၼ်ၼႆႉၵေႃႈ ဢမ်ႇလီၶႃႈ။ 20 20 02 ၼႆႉ ဢမ်ႇလီ။ 062-895-7566 ဢၼ်ၼႆႉလီၶႃႈ။ 094-031-94223 ဢၼ်ၼႆႉ မၼ်းမီး 03 30 ၼႆႉ ဢမ်ႇလီ ဢမ်ႇလီ။ လွတ်ႈၽေးလီယူႇၶႃႈၼေႃႈ လွတ်ႈၽေးလီယူႇၶႃႈၼေႃႈ။ ဢၼ်လႂ်ၶႃႈ ဢၼ်လႂ်ၶႃႈ ထၢမ်ထႅင်ႈၵမ်းၶႃႈၼေႃႈ။ လွတ်ႈၽေးလီယူႇၶႃႈၼေႃႈ ၼႆၵေႃႈ တႅမ်ႈပိူဝ်းထူဝ်းမႃးလႆႈၼႃႇ။ 062-029-8357 ၼႃႇ။ 02 20 ၼႆႉ ဢမ်ႇလီၶႃႈ ပဵၼ်ယေႃးၵႃႇ ပဵၼ်ယေႃးၵႃႇ တၢင်းပဵၼ်ၼႂ်းတွင်ႉၼႂ်းသႆႈၼႃႇ ပဵၼ်ၼိူဝ်ႉငွၵ်ႈၼႃႇ ပဵၼ်ၵဵၼ်ႇသႃႇ ၸိူင်ႉၼႆ ၵေႃႈဢမ်ႇလီၸႂ်ႉၶႃႈၼေႃႈ ဢဝ်ပႅတ်ႈႁႂ်ႈ။ 098-448-8962 ၼႃႇ ဢၼ်ၼႆႉလီၶႃႈ။ 063-549-9578 ဢၼ်ၼႆႉလီၵႄႈ 78 87 ၼႆႉလီၵႄႈ။ 063-309-90630 ဢၼ်ၼႆႉဢမ်ႇလီၶႃႈ ดูให้หน่อยนะครับ 30 ဢမ်ႇလီၶႃႈ။ 06 ၵေႃႈဢမ်ႇလီ 30 ၵေႃႈဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ ไม่ดีครับ ไม่ดี อันตรายครับ อันตราย 099-442-24385 ၼႃႇ ၸႂ်ႉလႆႈၶႃႈ လႆႈၶႃႈ ၸႂ်ႉလႆႈၶႃႈ။ 062-140-5670 ဢၼ်ၼႆႉဢမ်ႇလီ၊ 7007 ဢမ်ႇလီ၊ 6776 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီၼႃႇ၊ ဢမ်ႇလီၶႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ 70 ၼႆႉ ပဵၼ်ယေႃးၵႃႇၶႃႈ၊ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃၼႃႇ။ 70 ၼႆႉ ပဵၼ်ယေႃးၵႃႇ၊ 67 ၼႆႉ မူၺ်ႉလူင်ၶႃႈ။ 099-356-5689 ၼေႃႈ။ ဢၼ်ၼႆႉတႄႉ လီၶႃႈ လီတႄႉတႄႉၶႃႈ ၼႆႉတႄႉ။ ပိူဝ်းထူဝ်းဢၼ်ၼႆႉ ပိူဝ်းထူဝ်းဢၼ်ၼႆႉ 061-5939-757 ၼႆႉ လီၶႃႈ ဢၼ်ၼႆႉ လီၶႃႈ လီၶႃႈ။ လွတ်ႈၽေးလီၶႃႈ လွတ်ႈၽေးလီၶႃႈ။ 159 ၼႆႉ မီးပႃႇရမီႇၶႃႈ 159 ၼႆႉ။ 61 ၼႆႉ ပဵၼ်ၵူၼ်းမီးပၵ်းပိူင်လီၶႃႈ။ 59 ၼႆႉ လၢပ်ႈလီ၊ 39 ၼႆႉ မီးပေႉပိူၼ်ႈ မီးဢွင်ႇပေႉပိူၼ်ႈၼႃႇ။ 7557 ပဵၼ်ၵူၼ်းမေႃလၢတ်ႈၵႂၢမ်း လၢတ်ႈၵႂၢမ်းလႅတ်းၶႃႈ လၢတ်ႈၵႂၢမ်းလႅတ်းၼႃႇ။ လီယူႇၶႃႈ လီယူႇၶႃႈ လီဢေႃႈ လွတ်ႈၽေးလီၶႃႈ။ 099-1399-526 ဢၼ်ၼႆႉ ပၼ်ၵူၼ်းၸၢႆးၸႂ်ႉၼႆႉ ၶႅမ်ႉယႂ်ႇၼႆႉၼႃႇ ပၼ်ၵူၼ်းၸၢႆးၸႂ်ႉၼႃႇ။ 091-196-4782 ဢၼ်ၼႆႉၵေႃႈ လီတႄႉတႄႉၶႃႈ။ 094-849-9692 ဢၼ်ၼႆႉ ထၢမ်သွင်ၵမ်းဢႃႉ ၶႅမ်ႉဢေႃႈၶႃႈ လီယူႇၶႃႈ လီၶႃႈ လီၶႃႈ ၸႂ်ႉလႆႈၶႃႈ။ ဢၼ်လုင်းသြႃႇဝႃႈ 8448 ၼႆႉ ပဵၼ်ႁူင်းၶဝ်ႈၸဵပ်း ဢၼ်ဝႃႈၼၼ်ႉၼႃႇ ၵေႃႈမီးၼၼ်ႉၼႃႇ ၼႃႇ 4884 ပဵၼ်ႁူင်းၶဝ်ႈၸဵပ်းၼႃႇ။ ပေႃးပိူၼ်ႈမႃးၸႂ်ႉၵၢတ်ႇၸွႆႈသင်ၵေႃႈ ယႃႇပေၸွႆႈ၊ ပေႃးၸွႆႈယဝ်ႉၵေႃႈ ပေႃးပၼ်ပိူၼ်ႈယိမ်ၵေႃႈ မၼ်းလႆႈၶိုၼ်းၼၼ်ႉၼႃႇၼေႃႈ။ ပေႃးပိူၼ်ႈတေသိုဝ်ႉၵႃးသိုဝ်ႉလူတ်ႉၸိူဝ်းၼႆႉ ႁဝ်းၵေႃႈၵမ်ႉပၼ်ပိူၼ်ႈၼႆၵေႃႈ ႁဝ်းၵေႃႈလႆႈၶၢမ်ႇဝူတ်ႈၼႃႇ။ ပိူၼ်ႈတေပၢႆႈ ႁဝ်းတေႁႂ်ႈလႆႈၸၢႆႇလၢႆလၢႆ မၼ်းပဵၼ်ၸိူင်ႉၼၼ်။ ဢူၺ်း တူၵ်းၸႂ်။ ဢဝ် သထေးလူင် ဢဝ်ၼမ်ႉမႃးၶူတ်ႇႁႂ်ႈတင်းၵႅဝ်ႈဢၼ်ၼေႃႈ တွင်းဝႆႉၼမ်ႉ။ 062-248-8246 ဢႃႇလူဝ်ႇ ဢၼ်ၼႆႉမီးငိုၼ်းၼမ်ၸႃႉၼႆႉ 824 ၼႃႇ မီးငိုၼ်းၼမ်ၸႃႉၼႃႇ 824 ၼႃႇ 824 ၼႆႉ မီးငိုၼ်းၼမ်ၸႃႉၼႃႇ 46 ၵေႃႈမီးငိုၼ်းၼႃႇ 46 ၼႆႉ ၽႂ်ယူႇၸမ် ၵျေႃႇၸႂ်သိူဝ်းၸႂ် 46 ၼႆႉ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ဝႃႈ 824 ၼႆႉ မီးငိုၼ်းၼမ်ဢိူဝ်ႈ ပႂ်ႉတူၺ်းလႄႈ ပွၵ်ႈထီႇၵေႃႈလႆႈ ပွၵ်ႈၼမ်ၸႃႉၼႃႇ တိူဝ်ႉထီႇၵေႃႈလႆႈၼမ်ၸႃႉၼႆႉ လႆႈငိုၼ်းၼမ်ၸႃႉၼႆႉ 824 ၼႃႇ ၶႅမ်ႉၸႃႉ 061-961-6280 ဢၼ်ၼႆႉ 80 မီးတင်းပၢႆၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉလႃးလႃးၼႃႇ ဢၼ်တရၢႆးၼႃႇ မီးၽေးဢိူဝ်ႈ မီးၽေးဢိူဝ်ႈ 80 ၼႆႉ မီးတင်းပၢႆၼႆႉ မီးၽေးဢိူဝ်ႈ ပဵၼ်ယေႃးၵႃႇမႃး ယႃဢမ်ႇတၼ်းၼႃႇ ၼႃႇ 80 ၼႆႉ လီၵူဝ်ၼႃႇၼႃႇ ပေႃးယူႇတင်းပၢႆၼႆႉ လီၵူဝ် 099-190-0856 ဢၼ်ၼႆႉ မၼ်းမီး 08 ၶႃႈ ပေႃး 08 ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 098-448-8962 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ ပေႃးဝႃႈ 4884 ၼႆႉ ဢၼ်တီႈလုင်းသြႃႇဝႃႈ ၵႆႉပဵၼ်ႁူင်းၶဝ်ႈၸဵပ်း ဢၼ်ဝႃႈၼၼ်ႉ ၵေႃႈသတိဢိတ်းၼိုင်ႈၼေႃႈ သတိၼႃႇ သတိ ၵေႃႈၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ 098-448-8962 ၼႃႇ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ပိူဝ်ႇၶႃႈၼႆႉ လူႇၸွင်ႇၸႂ်ႉလႆႈၶႃႈ ပေႃႈသြႃႇ 062-827-6718 ဢၼ်ၼႆႉ ဢမ်ႇလႆႈ ဢမ်ႇလႆႈ ၸႂ်ႉဢမ်ႇလႆႈၶႃႈ။ 2772 ၵေႃႈ ၽၢၼ်ငိုၼ်းၶႃႈ။ 7667 ၵေႃႈ မူၺ်ႉလူင်ၼႃႇ။ 7667 ၼႆႉ လီၵူဝ်ၼႃႇ။ လူႉမူတ်းသုမ်းမူတ်းဝၢႆးမႃးၼႆႉ မီးၵိုတ်းသင်ၵူၺ်း။ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၺႃးၽေးၵေႃႈၺႃးၽေး ဢမ်ႇတၼ်းပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ် ပႅတ်ႈၵၼ် ၽၢတ်ႇၵၼ် ၸင်းၵၼ်ၼႃႇ ၵၢၼ်မၢၵ်ႈမီးလူႉလႅဝ်ၼႃႇ။ 76 67 ၼႆႉ လီၵူဝ်ၼႃႇၶႃႈ။ 81 18 ၺႃးပႅတ်ႈၺႃးလႅၼ်ၶႃႈဝႃႈ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈၶႃႈ။ 094 457 9695 ဢၼ်ၼႆႉလီတႄႉတႄႉၶႃႈ။ မွၵ်ႇၵွၼ်မိူင်းတႆး လီတႄႉတႄႉၶႃႈ။ မႂ်ႇသုင်ၶႃႈ ဝိူဝ်းၶႃႈၼႆႉ ၸွင်ႇၸႂ်ႉလႆႈၶႃႈ ၼုမ်ႇတႆးၵေးသီး တႅမ်ႈမႃးၶႃႈ။ 092 1100 526 ဢၼ်ၼႆႉဢမ်ႇလီၶႃႈ။ 0110 ၼႆႉဢမ်ႇလီ 00 ၵေႃႈဢမ်ႇလီၶႃႈ။ 062 889 7582 ဢၼ်ၼႆႉလီၶႃႈ။ 099 385 2434 ၼႃႇ 3883 ဢၼ်ၼႆႉၵေႃႈလႆႈသတိ 3443 ၼႆႉ တၢင်းမႆႈ တၢင်းမႆႈ မၼ်းယင်းယေႃးၵႃႇ ႁိူၵ်ႇၵႂ်ႈ ၶဵဝ်ႈႁိူၵ်ႇဢွၵ်ႇလိူတ်ႈ ၵူင်ၶေႃးၸဵပ်း ပဵၼ်တုမ်ႇ လူမ်းမႆႈၶႃႈ။ သတိၼႃႇ သတိဝီႇရိယၼႃႇ။ 097 926 862 ဝႃႈ 6776 ၼႆႉ ဢမ်ႇလီၶႃႈ ဢဝ်ပႅတ်ႈၼႃႇ။ 6776 ၼႆႉ ယႃႇပေၸႂ်ႉလႃးလႃး။ 097 926 9862 ၼႆႉ ဢၼ်ၼၼ်ႉဢမ်ႇလီၶႃႈ။ မီး 67 ၶႃႈ 6776 ၼႆႉ ဢမ်ႇလီၶႃႈ။ 094 791 7681 ဢၼ်ၼၼ်ႉဢမ်ႇလီၶႃႈ။ 7667 ၼႆႉ ဢၼ်ၼႆႉ မူၺ်ႉလူင်ၶႃႈ။ 81 18 ၺႃးပႅတ်ႈၺႃးလႅၼ်ၶႃႈ။ ယိၼ်းၸူမ်းတႄႉတႄႉၶႃႈဢေႃႈ ပေႃႈသြႃႇၶႃႈ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 062 889 7582 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းမႃးၶႃႈ ပေႃႈသြႃႇ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 062 882 9646 ၼႃႇ ၶႅမ်ႉၸႃႉၶႃႈ။ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 28 ၼႆႉ မီးငိုၼ်းၼႃႇ။ 289 ၼႆႉၵေႃႈ ၶႅမ်ႉၸႃႉၼႃႇ။ လီၶႃႈ ၼႆႉလီၵူႈတူဝ်။ 081 169 6852 081 ႁႃႉ မီး 81 ၼႃႇ။ ပေႃး 81 ၼႆႉ ဢမ်ႇပေႃးလီ ၺႃးပႅတ်ႈၺႃးလႅၼ်ၼႃႇ။ 064 6865 016 ၼႃႇ။ 01 ၼႆႉ ဢမ်ႇလီၶႃႈ ပဵၼ်ယေႃးၵႃႇတီႈႁူဝ်ၶႃႈ။ 062 88 99 175 ၼႃႇ။ လႆႈၶႃႈ ၸႂ်ႈလႆႈၶႃႈ။ 061 7399 793 ၼႃႇ။ 7337 ၼႆႉ မီးၽေး ၺႃးၽေး 37 73 ၵႃးၽႃႇ လူတ်ႉၽႃႇ ၺႃးၾႆးမႆႈ ၺႃးၼမ်ႉမႆႈ ပိူၼ်ႈၸင်း ပိူၼ်ႈႁၵ်ႉ ၸိူဝ်းၼႆႉ 3773 ၼႆႉ ဢမ်ႇလီၶႃႈ။ 063 105 3861 ဢၼ်ၼႆႉ မၼ်းမီး 1001 ၼႆႉ ဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 062 036 9443 ၼႃႇ ၼႃႇ 2002 ၵေႃႈဢမ်ႇလီ 0330 ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 062 8829 642 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 064 88 65 989 လီၶႃႈ လီတႄႉတႄႉၶႃႈ။ လွမ်တႄႉ ၶေႃႈၵႂၢမ်း ပီႈၼွင်ႉသူင်ႇမႃး ပီႈၼွင်ႉသူင်ႇမႃးထၢမ်ဝႃႈ ၶႂ်ႈလႆႈမၢႆၽူင်း မီးငိုၼ်းၼမ်ၼမ် မၢႆပိူဝ်ႇႁႂ်ႈမီးၸူၵ်ႈလၢပ်ႈ လႆႈသိုဝ်ႉၸိူင်ႉႁိုဝ်ၽွင်ႈၶႃႈ။ လၢပ်ႈၽၢႆႇလႂ်ၶႃႈ၊ လၢပ်ႈၽၢႆႇၽူႈယိင်းႁႃႉ၊ လၢပ်ႈၽၢႆႇငိုၼ်းၶႃႈႁႃႉ၊ လၢပ်ႈၽၢႆႇလႂ်ၶႃႈ။ ၶႂ်ႈလႆႈမေးႁႃႉ၊ ၶႂ်ႈလႆႈငိုၼ်းၶႃႈႁႃႉ။ မႂ်ႇသုင်ၶႃႈ လုင်းသလႃႇ၊ ၶႂ်ႈလႆႈမၢႆၽူင်းမီးလၢပ်ႈ ယိၼ်းၸူမ်းၶႃႈ။ ဢေႃႈၶႃႈ။ မၢႆၽူင်းလၢပ်ႈငိုၼ်းၶႃႈဢေႃႈ။ ႁႅင်းသိုဝ်ႈၶႅင်လၢႆးၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 086-433-9974 ဢၼ်ၼႆႉလီၶႃႈ။ ၵူၺ်းၵႃႈ 433 ၼႆႉ သူပ်းဝႃႈၸိုဝ်ႈပိူၼ်ႈၼႃႇ။ ယႃႇပေဝႃႈၸိုဝ်ႈပိူၼ်ႈၼႃႇ။ ပေႃးတေလၢတ်ႈထႅင်ႈၵေႃႈ သတိ သတိဝီႇရိယ ႁဵတ်းၼႃႇ။ 099-245-9271 ၼႃႇ။ 2772 ၼႆႉ ၽၢၼ်ငိုၼ်းၼႃႇၶႃႈ။ မၼ်းပေႃးမီးငိုၼ်းၶႃႈၼႃႇ၊ မၼ်းပေႃးမီးငိုၼ်း။ 094-953-5759 ဢၼ်ၼႆႉလီၵျႃႉၶႃႈ၊ လီၵျႃႉၶႃႈ လီဢႃႈ။ 59 ၼႆႉ ၵူၼ်းမီး 59 ၼႆႉ ၸႂ်လီၼႃႇ၊ ပဵၼ်ၵူၼ်းၸႂ်လီဢႃႈ။ 092-514-86523 ၼႃႇ။ ၸႂ်ႉလႆႈၶႃႈ။ 094-447-11154 ၼႃႇ။ ပိူဝ်ႈႁႂ်ႈထုၵ်ႇႁူၺ်ၸိူဝ်းၼႆႉ တေလႆႈသိုဝ်ႉၸိူင်ႉႁိုဝ်ၽွင်ႈၶႃႈ။ ၸူၵ်ႈလၢပ်ႈၽၢႆႇထုၵ်ႇႁူၺ် ၶႂ်ႈထုၵ်ႇႁူၺ် ပေႃးၶႂ်ႈထုၵ်ႇႁူၺ်တႄႉ 9399 ၼႃႇ၊ 9399 46399 6399 9399 7824 ၼႃႇ၊ 7824 ၸႂ်ႈၼႃႇ။ 0931927273 သၢဝ်တႆး သၢဝ်တႆးၵုၼ်ႁဵင် ဢမ်ႇလီ 27 ၼႆႉ မၼ်းမီးငိုၼ်းလႄႈ 27 ၼႆႉ 27 ၼႆႉ ၽၢၼ်ငိုၼ်းဝႃႈ 27 ၼႆႉ 73 ၼႆႉ ၺႃးၽေးၼႃႇ တုၵ်ႉၶၼႃႇ 73 ၼႆႉ ဢဝ်ပႅတ်ႈႁႂ်ႈလႃႈ။ 0993834952 ၼႃႇ ဢၼ်ၼႆႉ ၸႂ်ႉလႆႈၶႃႈ ၼႃႇ ၸႂ်ႉလႆႈ။ 061-881-6051 ဢမ်ႇလီၶႃႈ။ 18 ၺႃးပႅတ်ႈၺႃးလႅၼ်ၼႃႇ၊ 81 ၺႃးပႅတ်ႈၺႃးလႅၼ်ၼႃႇ၊ 60 ပဵၼ်ယေႃးၵႃႇၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 099-239-1178 ဢၼ်ၼႆႉလီၶႃႈ။ ႁႅင်းသိုဝ်ႈၶႅင်လၢႆးၶႃႈၼႃႇ လီၶႃႈ။ 094-948-9018 ၼႃႇ ဢမ်ႇလီ ဢမ်ႇလီ ဢမ်ႇလီၶႃႈ။ 01 10 ၼႆႉ ဢမ်ႇလီၶႃႈ ပဵၼ်ယေႃးၵႃႇတီႈႁူဝ်ၶႃႈ။ 18 81 ၵေႃႈ ၺႃးပႅတ်ႈၺႃးလႅၼ်ၶႃႈ။ 099-243-2595 ၼႃႇ ၸႂ်ႉလႆႈၶႃႈ။ 099-196-2476 မီး 76 ဢဝ်ပႅတ်ႈၵမ်းလဵဝ်၊ 76 67 ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 062-825-6217 ၼႃႇ မီး 21 12 ပိူၼ်ႈႁၵ်ႉၶႃႈ ပိူၼ်ႈႁၵ်ႉ။ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ 0867527145 6776 မူၺ်ႉလူင်ၼႃႇ၊ 6776 ၼႆႉ မူၺ်ႉလူင်၊ 2772 ၽၢၼ်ငိုၼ်းၼႃႇ၊ ဢဝ်ပႅတ်ႈႁေ ယႃႇပေၸႂ်ႉ။ 0993842790 ၼႃႇ။ မီး 27 ၼႃႇ၊ ဢမ်ႇလီၸႂ်ႉၶႃႈ ဢမ်ႇလီၶႃႈ ဢဝ်ပႅတ်ႈႁေ။ 0929908327 ၼႃႇ ဢဝ်ပႅတ်ႈႁေၼႃႇ။ 0628897582 ဢၼ်ၼႆႉလီၶႃႈ လီဢႃႈ။ 0629214701 ဢမ်ႇလီၶႃႈ။ 21 12 ဢမ်ႇလီ၊ 01 10 ဢမ်ႇလီ။ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ 0629214701 ဢမ်ႇလီ ဢမ်ႇလီ ဢဝ်ပႅတ်ႈႁေ ဢမ်ႇလီၶႃႈ။ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵွင်းမူးၶႃႈ၊ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵွင်းမူးမႂ်ႇၶႃႈ၊ ၵွင်းမူးလူင် ၸဝ်ႈသြႃႇလူင် ၵျွင်းမႆႉႁုင်းလႆ ယူႇတီႈပဵင်းလူင်ၶႃႈ။ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵေႃႈ ထူဝ်းမိူဝ်းတီႈမၢႆၽူင်းၸဝ်ႈႁဝ်း 095 095 9199 399။ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵွင်းမူးလူင် ၶႂ်ႈလူႇၶႂ်ႈတၢၼ်းၵွင်းမူးမႂ်ႇ ၽြႃးမႂ်ႇ ၵေႃႇဢုတ်ႇ ပုၼ်သၢႆး မၢၵ်ႇဢုတ်ႇ ၼမ်ႉယႃတႃၵွင်းမူး ၵူႈမဵဝ်းၶႃႈ။ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵေႃႈ ၵပ်းသိုပ်ႇမိူင်းၵူၺ်းၼႃႇ၊ ၵပ်းသိုပ်ႇႁင်းၽႂ်ႁင်းမၼ်းၼႃႇ။ တႃႇၼတၢင်းလူႇ ပႆႇလႆႈလူႇၵွင်းမူး လႆႈလူႇၽြႃးၼႆႉ လီထူၼ်ႈဢႃႈ။ မၢႆၽူင်းၸဝ်ႈသြႃႇလူင်ၵမ်းလဵဝ်ၼႃႇ၊ ၸဝ်ႈၵွၼ်းၵျွင်းၵမ်းလဵဝ် 095 9199 399 ၼႃႇ။ ပီႈၼွင်ႉၶဝ် ပေႃႈမႄႈၶဝ် ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈ ၽႂ်ၶႂ်ႈလူႇၶႂ်ႈတၢၼ်းၵွင်းမူးမႂ်ႇ ႁဵတ်းၵွင်းမူးမႂ်ႇၶႃႈ၊ တူဝ်လဵဝ်ၼႆႉ တိုၵ်ႉႁဵတ်းဝႆႉၶႃႈ။ ဢၼ်ၼႆႉၵေႃႈ ၵပ်းသိုပ်ႇမိူဝ်းတီႈတူဝ်ၸဝ်ႈသြႃႇလူင် ၵမ်းသိုဝ်ႈၶႃႈ။ လူႇတၢၼ်းၵႃႈႁိုဝ်ၵေႃႈလႆႈၶႃႈ ၼႃႇ။ ဢူၼ်းၶဝ်ႈၼႂ်းပၼ်းၶျီးၸဝ်ႈသြႃႇလူင်ၵမ်းလဵဝ် 20 ဝၢတ်ႇ 30 ဝၢတ်ႇ 50 ဝၢတ်ႇ 100 ဝၢတ်ႇ 500 ဝၢတ်ႇ 1000 ဝၢတ်ႇ 1000 ဝၢတ်ႇ 10000 ဝၢတ်ႇ 100000 ဝၢတ်ႇ ၵမ်ႇၸေႇတၼႃႇၽႂ်မၼ်းၶႃႈ။ မၢႆၽူင်းၸဝ်ႈသြႃႇလူင်ၶႃႈ 095 ၼေႃႈ 095 095 9199 9199 9199 399 ၼႃႇ 399။ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵေႃႈ ၼႆႉၸဝ်ႈသြႃႇလူင်မႃး ယွၼ်းႁႂ်ႈလူႇၶၢမ်ႇ ၵမ်ႇၸေႇတၼႃႇ သတ်ႉထႃႇ သူႇတေႃႇၵွင်းၵူၼ်းလီတင်းလၢႆ ၼႃႇ သူႇတေႃႇၵွင်းၵူၼ်းလီ ၵူႈၵေႃႉၵေႃႉၶႃႈ။ ပီႈၼွင်ႉဢပွင်း သူႇတေႃႇၵွင်းတင်းသဵင်ႈ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၵွင်းမူး ၼႃႇ တိုၵ်ႉႁဵတ်းတိုၵ်ႉသၢင်ႈၵေႃႈ ထူဝ်းမိူဝ်းတီႈပိူဝ်းထူဝ်းၸဝ်ႈသြႃႇၵမ်းလဵဝ်ၼႃႇ။ ၶႂ်ႈလူႇၵႃႈႁိုဝ်ၵေႃႈလႆႈၼႃႇ ဢူၼ်းၶဝ်ႈၼႂ်းပၼ်းၶျီးၸဝ်ႈသြႃႇၵမ်းလဵဝ် လူႇၵႃႈႁိုဝ်ၵေႃႈလႆႈ ၵမ်ႇၸေႇတၼႃႇၼၼ်ႉ မၢႆၽူင်းၸဝ်ႈၵမ်းလဵဝ်ၼၼ်ႉ မၼ်းမီးၵူၼ်းသိုပ်ႇ မၼ်းမီးႁပ်ႉ တူဝ်ၸဝ်ႈႁပ်ႉၵမ်းလဵဝ်ၼႃႇ။ 095 9199 399 ၶႃႈၼေႃႈ။ ယူႇတီႈပဵင်းလူင်ၶႃႈ ပီႈၼွင်ႉတႆး။ မႂ်ႇသုင်ၶႃႈ ၽူႈမီးသတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉၵူၼ်းလီ ၵူၼ်းလီဢပွင်း သူႇတေႃႇၵွင်းတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ႁူမ်ႈၵၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတူၺ်းမၢႆၽူင်းတေႃႇၶႃႈၼေႃႈ။ 0934604268 ဢၼ်ၼႆႉမၼ်းလီၶႃႈ 60 မီး 60 ၶႃႈ။ 0620254267 ဢၼ်ၼႆႉမၼ်းလီ 02 ၵေႃႈဢမ်ႇလီ 67 ၵေႃႈဢမ်ႇလီ။ 0983569246 ဢၼ်ၼႆႉလီၶႃႈ။ 0635192781 ဢၼ်ၼႆႉဢမ်ႇလီ၊ 27 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ။ မႂ်ႇသုင်ၶႃႈ။ 0869241687။ ဢူဝ်ႈ လီတႄႉတႄႉၶႃႈၼႆႉ၊ လီတႄႉတႄႉၶႃႈ။ 168 ၼႆႉ ပဵၼ်သထေးလူင်ၶႃႈၼႆႉ၊ 168 ၼႆႉ ပဵၼ်သထေးတႄႉတႄႉ။ 09444711154 ဢၼ်ၼႆႉလီၶႃႈ။ 0943818995။ 1881 ၼႆႉ ၺႃးလႅၼ်ၶႃႈ။ 06330990630 ဢမ်ႇလီၶႃႈ ဢမ်ႇလီ။ 30 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ 30 ၵေႃႈဢမ်ႇလီၶႃႈၼႃႈ။ ဢဝ်ပႅတ်ႈႁႂ်ႈၼႃႈ။ 0628899175 ဢၼ်ၼႆႉလႆႈၶႃႈ လီၶႃႈ။ 09935656896 ဢၼ်ၼႆႉလီတႄႉတႄႉၶႃႈ။ 0628957566 ဢူဝ်ႈ လီတႄႉတႄႉၶႃႈ။ 0823281382 ဢၼ်ၼႆႉမီး 81 ဢႃႈ၊ ပေႃးမီး 81 18 ၼႆႉ မၼ်းလီၶႃႈၼႃႈ။ ဢဝ်ပႅတ်ႈႁႂ်ႈၼႃႈ။ 09255084297 ၼႃႈ။ မီး 08 ၶႃႈ၊ ပေႃးမီး 08 ၼႆႉ မၼ်းလီၶႃႈ။ 08 80 ၼႆႉ မၼ်းလီၶႃႈ။ 0869235062 ၼႃႈ။ မီး 06 ၶႃႈ၊ 06 ၼႆႉ မၼ်းလီၶႃႈ။ 085602261 ၼႃႈ။ မီး 06 ၶႃႈ၊ 60 06 ၼႆႉ မၼ်းလီၶႃႈ။ 02 20 ၵေႃႈ မၼ်းလီၶႃႈ။ ပဵၼ်ယဝ်ႉၵႂႃႇ ယဝ်ႉၵေႃႈ ငိုၼ်းႁူဝ်ႈၶႃႈ။ 0959632586 ၼႃႈ။ ဢၼ်ၼႆႉလီၶႃႈ၊ ၸႂ်ႉလႆႈၶႃႈ၊ လီၶႃႈ၊ လီတႄႉတႄႉၶႃႈ။ ဢူဝ်ႈ မိူဝ်ႈၼႆႉလႆႈတူၺ်းၼမ်ၼႃႇ၊ တိုၵ်ႉမီး 9 မူင်း 15 ၵူၺ်းၼေႃႈ။ မိူဝ်ႈၼႆႉလႆႈတူၺ်းၼမ်ၸႃႉၼႆႉ၊ တူၺ်းၵေႃႈတူၺ်းၼမ်၊ တူၺ်းၵေႃႈတူၺ်းဝႆး၊ တူၺ်းၵေႃႈတူၺ်းဝႆးၵႂႃႇဝႆး။ မိူဝ်ႈၵႆႈၼႆႉ ၸဝ်ႈသြႃႇလူင် ပဵင်းလူင်ၶႃႈ၊ ၸဝ်ႈသြႃႇလူင် ပဵင်းလူင် လႅၼ်လိၼ်တႆးထႆးၶႃႈ၊ ၸဝ်ႈမႆႉႁုင်းလႆၶႃႈ၊ ၸဝ်ႈမႆႉႁုင်းလႆ၊ ပိူၼ်ႈႁွင်ႉဝႃႈ ၸဝ်ႈမျၢတ်ႈမႆႉႁုင်းလႆၶႃႈၼႃႈ၊ ၸဝ်ႈမျၢတ်ႈမႆႉႁုင်းလႆၼႆႉ ပိူၼ်ႈႁွင်ႉၸိူင်ႉၼၼ်။ ၵမ်ႈၼမ်ၼႆႉ ပိူၼ်ႈဝႃႈ ၸဝ်ႈမျၢတ်ႈမႆႉႁုင်းလႆၼႆႉ ၸဝ်ႈပႃးၼၼ်ႉၼႃႈ၊ ၸဝ်ႈႁဵတ်းၵျွင်း ႁဵတ်းၵွင်းမူးၶႃႈ တေႃႈလဵဝ်ၼႆႉ။ မၢႆၽူင်းၸဝ်ႈမိူဝ်ႈၵႆႈၼႃႈ၊ ပေႃးၽႂ်ၶႂ်ႈႁူမ်ႈလူႇႁူမ်ႈတၢၼ်းၼႆၵေႃႈ ၵမ်သတ်ႉထႃႇ ၵမ်ၸႂ် ၵမ်ၸေႇတၼႃႇ ၶႂ်ႈလူႇၶႂ်ႈတၢၼ်းၵႃႈၵေႃႈ ထူဝ်းႁႃၸဝ်ႈႁဝ်းၵမ်းလဵဝ်ၼႃႈ။ ၺႃးၸဝ်ႈႁဝ်းၵမ်းလဵဝ်ၼၼ်ႉ လႆႈဢုပ်ႇလႆႈလၢတ်ႈတေႃႇၸဝ်ႈႁဝ်းၵမ်းလဵဝ်။ ၶႂ်ႈလူႇၶႂ်ႈတၢၼ်း ၸိူင်ႉႁိုဝ်ၵႃႈႁိုဝ်ၼႆၵေႃႈ ၵမ်ၸေႇတၼႃႇၶႃႈ။ မိူဝ်းလူႇထိုင်တီႈၵေႃႈလႆႈၶႃႈ၊ ယူႇတီႈပဵင်းလူင် တၢင်းၵႃးႁွတ်ႈ တၢင်းၵႃးၶႅမ်ႉၵႄႈ မိူဝ်းထိုင်ၵမ်းလဵဝ်။ 0835744251 ဢၼ်ၼႆႉလီၶႃႈ။ 09459431388 ဢမ်ႇလီ၊ 31388 ၼႆႉဢမ်ႇလီ။ 0991458485 ၸႂ်ႈလႄႈၶႃႈ။ 0816781510 ဢၼ်ၼႆႉဢမ်ႇလီ ယႃႇပေၸႂ်ႉ။ 10 01 ၵေႃႈဢမ်ႇလီ၊ 81 18 ၵေႃႈဢမ်ႇလီ၊ 67 76 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉလႃးလႃး။ 0873631735 သႂ်ႇမႃးလႆႈ 6 ပီၶႃႈ။ သႂ်ႇမႃး 6 ပီဢႃႉၼွင်ႉ။ တုၵ်ႉၶမႃးၵေႃႈ 6 ပီဢႃႉ ပေႃးၸႂ်ႉ 6 ပီၵေႃႈ ပႅတ်ႈႁႂ်ႈၼႃႈ ယႃႇပေၸႂ်ႉ။ 3773 ၼႆႉ ယႃႇပေၸႂ်ႉၶႃႈ ဢဝ်ပႅတ်ႈႁႂ်ႈၼႃႈ။ ပေႃးပဵၼ်မႃးၼႆ သေၸႂ်တီႈလင်ၼႃႇ မၼ်းဢဝ်ၵၼ်လႆႈၼႃႇ။ တေႃႈလဵဝ်ၼႆႉၵေႃႈ ပႅတ်ႈႁေလႃႈၼႃႇ ယႃႇပေၸႂ်ႉထႅင်ႈဢႃႈၼႃႇ။ 3773 ၼႆႉ ယႃႇပေၸႂ်ႉ။ 092 512 59404 ၼႃႇ။ 1221 တၢင်းႁၵ်ႉလီၼႃႇ။ 4004။ လွင်ႈလၢဝ်း ၶၢဝ်ႇ ၵႂၢမ်းလပ်ႉၶွင်ပိူၼ်ႈၼႆႉ ၸိၵ်းၸိၵ်းၸွၵ်းၸွၵ်း ၸိၵ်းၸိၵ်းၸွၵ်းၸွၵ်းၼႆႉ ႁူႉၼမ်ၼႃႇ 404 ၼႆႉၼႃႇ။ ဢဝ်ၵႂႃႇပၼ်ၵူၼ်းဢဝ်ၶၢဝ်ႇၼႆႉ လီၵျႃႉ။ ပေႃးပဵၼ်ၵူၼ်းဢဝ်ၶၢဝ်ႇၼႆႉ လူဝ်ႇၸႂ်ႉ 404 လႆႈၶၢဝ်ႇလီၼႃႇ။ 099 245 9271 ၼႃႇ။ 2772 ၼႆႉ မၼ်းမီးငိုၼ်းၶႃႈ။ 404 ၼႆႉ ပေႃးပဵၼ်ၵူၼ်းႁႃငိုၼ်းၼႆႉ မၼ်းလူဝ်ႇၸႂ်ႉ၊ ပေႃးပဵၼ်ၼၵ်ႉၶၢဝ်ႇၼႆႉ လူဝ်ႇၸႂ်ႉ၊ ၵူၼ်းဢဝ်ၶၢဝ်ႇၼႃႇ ၵူၼ်းၼၵ်ႉၶၢဝ်ႇ ဢၼ်ၵႂၢမ်းမၢၼ်ႈဝႃႈ ထွၵ်ႈလၢၼ်ႇယေးၼၼ်ႉၼႃႇ မဵဝ်းၼၼ်ႉၼႃႇ ပိူၼ်ႈၸႂ်ႉ 404 ၼႃႇ။ 094 425 6117 ဢၼ်ၼႆႉလႆႈၶႃႈ။ 094 381 8995 ယႃႇပေၸႂ်ႉ၊ 1881 ၼႆႉ ယႃႇပေၸႂ်ႉ။ ႁႅင်းသိူဝ်ၶႅင်လၢႆးၶႃႈ ဢဝ်ပႅတ်ႈႁေလႃႈ၊ 818 ၼႆႉ ယႃႇပေၸႂ်ႉၼႃႇ။ 062 705 2308 ၼေႃႈ။ 2772 ၵေႃႈမီးငိုၼ်း၊ 7007 ၵေႃႈပဵၼ်ယေႃးၵႃႇ၊ 3003 ၵေႃႈပဵၼ်ယေႃးၵႃႇ၊ 0880 ၵေႃႈပဵၼ်ယေႃးၵႃႇ။ ယေႃးၵႃႇတၢင်းပဵၼ်ၼႃႇ ဢမ်ႇလီၸႂ်ႉၶႃႈ ဢဝ်ပႅတ်ႈႁေၼႃႇ ယႃႇပေၸႂ်ႉၶႃႈ။ ၸႂ်ႉဢၼ်လီၶႃႈ ပေႃႈမႄႈပီႈၼွင်ႉၶဝ် ၶႅၼ်းတေႃႈၸႂ်ႉဢၼ်လီၶႃႈ။ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉၼႃႇ။ 087 191 0408 ၼႃႇ။ 0110 ၼႆႉ ဢမ်ႇလီၶႃႈ၊ 0880 ၵေႃႈ ဢမ်ႇလီၶႃႈၼေႃႈ။ ဢဝ်ပႅတ်ႈၵၼ်ၼေႃႈ၊ ဢဝ်ပႅတ်ႈၵၼ်ၼေႃႈ။ 095 251 89 ၼၢႆးသထေး ၼၢႆးသထေး သထေးလူင် 087 190 1408 ၼႃႇ။ ဢူဝ်ႈ ၸဝ်ႈ ၸဝ်ႈ မၼ်းမီးငိုၼ်း ယႃႇပေၸႂ်ႉ မၼ်းမီးငိုၼ်းလႆႈၼႆႉ ယေႃးၵႃႇၵေႃႈ ယႃႇတေၼမ် ဢဝ်ပႅတ်ႈႁေၼႃႇ။ 095 251 89 ဢၼ်ၼႆႉၵေႃႈ ဢဝ်ပႅတ်ႈဢႃႈ၊ 1881 ၵေႃႈ ဢဝ်ပႅတ်ႈဢႃႈ။ 098 961 168 727 ၼႃႇ။ မၼ်းမီး 27 ၼႃႇ။ ပေႃးမီး 2772 ၼႆႉ မၼ်းလူဝ်ႇၸႂ်ႉၶႃႈ၊ မၼ်းမီးငိုၼ်းၶႃႈ။ 062 556 4383 ၼႃႇ။ 3883 ၼႆႉ ပိူၼ်ႈဝႃႈ တိုတ်ႉႁူဝ်လူထၢင်ၼႆဝႃႇ၊ တိုတ်ႉႁူဝ်လူထၢင် 3883၊ 3883 ၼႆႉ တိုတ်ႉႁူဝ်လူထၢင်၊ ၵူၼ်းၽႃႈႁူမ်ႇပွတ်းၼႃႇ တိုတ်ႉႁူဝ်လူထၢင်။ 092 512 59407 ၼႃႇ။ ဢၼ်ၼႆႉဢမ်ႇလီ၊ 1221 တၢင်းႁၵ်ႉဢမ်ႇလီ၊ 0770 ပဵၼ်ယေႃးၵႃႇၼႃႇ။ ใช้เบอร์อะไรดีครับ ใช้เบอร์ดีๆ ครับ ใช้ที่ดีครับ 2442 5665 2882 7887 9669 4664 5995 2992 ၼႃႇ။ လိူၵ်ႈၼႆႉလီၶႃႈ၊ လိူၵ်ႈၸႂ်ႉပိူဝ်ႇ ဢဝ်ၸႂ်ႉၼႆႉလီၶႃႈ၊ ၸႂ်ႉပိူဝ်ႇၼႆႉလီၶႃႈၼႃႇ။ 062 062 730 374 ဢၼ်ၼႆႉမီး 73 73 ဢမ်ႇလီ၊ 37 ဢမ်ႇလီၼႃႇ။ ဢဝ်ပႅတ်ႈၶႃႈ၊ ၶႅမ်ႉၶႃႈ ဢမ်ႇၶႅမ်ႉၶႃႈ ဢမ်ႇၶႅမ်ႉၶႃႈ၊ ပၢႆးယူႇလီ ဢမ်ႇလီၶႃႈ ဢမ်ႇလီၶႃႈ။ 099 1069 738 ဢၼ်ၼႆႉၵေႃႈဢမ်ႇလီ၊ 0110 ဢမ်ႇလီ၊ 7337 ဢမ်ႇလီ။ 098 981 01260 8118 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီ၊ 6006 ၵေႃႈဢမ်ႇလီၶႃႈ။ 0846610870 ဢၼ်ၼႆႉဢမ်ႇလီၶႃႈ။ 01 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ။ 0977962981 ၶႃႈ။ 81 ဢမ်ႇလီၶႃႈ။ ဢၼ်လီၼႆႉ တေလႆႈၸႂ်ႉသင်ၶႃႈ။ ဢၼ်လီၶႃႈ။ 2992 2442 2662 8228 7887 9669 9559 9449 9339 8789 87891 87892 87893 87894 87895 87896 87897 87898 87899 87891 92 93 ၵႃႈ။ 82899 82891 82892 82893 82894 82895 82896 82897 82898 82899 82891 82895 82896 ၼႃႇ။ ၸိုဝ်ႈၸိူင်ႉၼႆၶႃႈ။ ၸႂ်ထိုင်မိူင်းႁဝ်းဝႃႈ ၸိုဝ်ႈၸႃႉထၢမ်မႃးၼႆႉ တႅမ်ႈဝႆႉၶႃႈၼေႃႈ ၼႃႇ။ ၸႂ်ႉၸိူင်ႉ ဢၼ်လီၼႆႉ တေလႆႈၸႂ်ႉၸိူင်ႉႁိုဝ်ၼႆ ၸဝ်ႈထၢမ်မႃး ႁဝ်းၶႃႈလၢတ်ႈၼႄပၼ်ယဝ်ႉၼႃႇ။ 09256647115 ၼေႃႈ။ ဢၼ်ၼႆႉလီၶႃႈ ၸႂ်ႉလႆႈလီၶႃႈ။ 0997962981 81 ၼႆႉ ဢမ်ႇလီ ယႃႇပေၸႂ်ႉ။ 8118 ၼႆႉ ယႃႇပေၸႂ်ႉ။ 09459623381 81 ၼႆႉ ဢမ်ႇလီၶႃႈ။ 8118 ၼႆႉ ဢမ်ႇလီၶႃႈၼေႃႈ။ ဢမ်ႇလႆႈၶႃႈ ဢမ်ႇလႆႈၶႃႈ။ 0920835107 ဢမ်ႇလႆႈၶႃႈ ဢမ်ႇလႆႈၶႃႈ ၸႂ်ႉဢမ်ႇလႆႈၶႃႈ။ ယႃႇပေၸႂ်ႉလႃးလႃးၶႃႈ မၼ်းဢမ်ႇလီသေဢိတ်းၼႆႉ ဢမ်ႇလီ ဢိတ်းၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ပေႃးသူဢမ်ႇမေႃၵႂႃႇသိုဝ်ႉၵေႃႈ မႃးသိုဝ်ႉတီႈလုင်းသြႃႇၼႆႉ လုင်းသြႃႇၶၢႆ လုင်းသြႃႇယူႇၵဵင်းမႆႇ။ ပေႃးသူၸဝ်ႈယူႇၵႃႈလႂ်ၵေႃႈ လၢတ်ႈမႃး ႁဝ်းတေသူင်ႇပၼ်ထိုင်ႁိူၼ်းသူၸဝ်ႈ။ သူင်ႇထိုင်ႁိူၼ်းၼႃႇ ဢမ်ႇလႆႈသဵင်ႈၵႃႈသူင်ႇ သူင်ႇပၼ်လၢႆလၢႆၵူၺ်းၼႃႇ။ ပေႃးၽႂ်ၶႂ်ႈလႆႈၵေႃႈ လၢတ်ႈမႃးလႃႈ။ 0629578308 ၼႃႇ ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ။ 17587121264 ၼႃႇ 2112 ၼႆႉ ဢမ်ႇလီၶႃႈ ဢမ်ႇလီ။ 09265709 629 ၼႃႇ၊ 7007 ၼႆႉ ဢမ်ႇလီၶႃႈ။ 0952589 ၼႆႉ ဢမ်ႇၸႂ်ႈ၊ လူဝ်ႇထႅင်ႈၵွၼ်ႇၼႃႇၼႆႉ။ 09452442069 ၼႃႇ။ ဢၼ်ၼႆႉ 20 ၵေႃႈဢမ်ႇလီ၊ 06 ၵေႃႈဢမ်ႇလီၶႃႈ၊ ဢဝ် 8 ႁႂ်ႈၼေႃႈ။ 0636868244 ဢၼ်ၼႆႉ လီၵႃႈၶႃႈၼႆႉ၊ လီၵႃႈၶႃႈ၊ မီးငိုၼ်းၶႃႈ။ 824 ၼႆႉ မီးငိုၼ်းၼမ်မႃး တွင်းဝႆႉၼႃႇ၊ တွင်းဝႆႉ ၵူႈၵေႃႉၵူႈၵူၼ်းၼႃႇ။ 824 ၼႆႉ မီးငိုၼ်းၼမ်ၸႃႉ၊ မီးငိုၼ်းၼမ်ၸႃႉ။ 09954879987 ဢၼ်ၼႆႉၵေႃႈ ၶႅမ်ႉၵႃႈၶႃႈ။ 0889027964 ဢၼ်ၼႆႉ 27 ၼႆႉ 27 ၼႆႉ မီးငိုၼ်း၊ 02 ၼႆႉ ပဵၼ်ယေႃးၵႃႇၼႃႇ။ 0851602261 ဢၼ်ၼႆႉၵေႃႈ 60 6006 ၼႆႉၵေႃႈ ဢမ်ႇလီၶႃႈၼႃႇ။ သႂ်ႇထိုင်မိူင်းႁဝ်း ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မိူဝ်ႈၵႆႈၼႆႉ 8 မူင်းၶိုင်ႈ၊ 8 မူင်းၶိုင်ႈ ၵမ်းၼႆႉ 9 မူင်းၶိုင်ႈၼႃႇ လႆႈၸူဝ်ႈမူင်းၵၼ်ၼေႃႈ။ တူၺ်းတင်းၵမ်းၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ လၢတ်ႈလွင်ႈၶၢဝ်ႇငၢဝ်းလီ ပုၼ်ႈတႃႇ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈ ၽူႈလႂ်ၽႂ် ၶႂ်ႈလူႇၶႂ်ႈတၢၼ်း 10 ဝၢတ်ႇ 20 ဝၢတ်ႇ 100 ဝၢတ်ႇ 500 ဝၢတ်ႇ 1000 ဝၢတ်ႇ ၵမ်းၸေႇတၼႃႇၶႃႈ။ ပီႈၼွင်ႉဢပွင်း သူႇတေႃႇၵွင်းတင်းသဵင်ႈ ၵူႈၵေႃႉၵူႈၵူၼ်း ၵူၼ်းလီၶဝ်ၸဝ်ႈၼႃႇ ပီႈၼွင်ႉၵူၼ်းလီ ႁူဝ်ၸႂ်ၽိူၵ်ႇတိၼ်ၶၢဝ်သႂ်ၵူႈၵေႃႉ ပေႃးၶႂ်ႈလူႇၶႂ်ႈတၢၼ်း ၵွင်းမူးလူင် ၽြႃးလူင်ၼႆၵေႃႈ ဢူၼ်းငိုၼ်းမိူဝ်းတီႈၸဝ်ႈသြႃႇႁဝ်း။ ဢၼ်ၼႆႉပဵၼ်မၢႆၽူင်းၸဝ်ႈသြႃႇႁဝ်း ၵမ်းသိုဝ်ႈဢၼ်ၼႆႉ ဢူၼ်းမိူဝ်းၼႂ်းပၼ်းၶျီးၸဝ်ႈၼႃႇ 20 ဝၢတ်ႇ 50 ဝၢတ်ႇ 100 ဝၢတ်ႇ 500 ဝၢတ်ႇ 1000 ဝၢတ်ႇ လႆႈၵူႈၵေႃႉၶႃႈ။ မၢႆၽူင်းၸဝ်ႈႁဝ်းၼႆႉ 0959199399 ၶႃႈ။ 0959199399၊ 0959199399။ ၸဝ်ႈသြႃႇႁဝ်း တိုၵ်ႉႁဵတ်းၵွင်းမူးလူင် ႁဵတ်းၽြႃးလူင် ႁဵတ်းၵျွင်းလူင်ၼႃႇ။ ၵျွင်းတႄႉ ဢမ်ႇၸႂ်ႈၵျွင်းလူင် တႄႉဝႃႈ ၵေႃႈႁဵတ်းၵျွင်းမႂ်ႇ ႁဵတ်းၵွင်းမူးမႂ်ႇ ႁဵတ်းၽြႃးမႂ်ႇၼႆၵေႃႈၼေႃႈ။ ပေႃးၶႂ်ႈႁူမ်ႈလူႇႁူမ်ႈတၢၼ်းၵေႃႈ လီၶႃႈ။ ပေႃးလႆႈႁူမ်ႈလူႇႁူမ်ႈတၢၼ်း ႁဵတ်းၽြႃး ႁဵတ်းၵျွင်း ႁဵတ်းၵွင်းမူးၼႆႉ ပဵၼ်တႃႇၼ ဢၼ်ယူႇပဵၼ်ႁဵင်ႁဵင်ပီၶႃႈၼႃႇ။ ၵျွင်းၼႆႉၵေႃႈ ယူႇႁဵင်ႁဵင်ပီ ၽႂ်ၵေႃႈဢမ်ႇယႃႉ။ ၵွင်းမူးၵေႃႈ ယူႇပဵၼ်ႁဵင်ႁဵင်ပီ ၽႂ်ၵေႃႈဢမ်ႇယႃႉ။ ၽြႃးၵေႃႈ ယူႇပဵၼ်ႁဵင်ႁဵင်ပီ ၽႂ်ၵေႃႈဢမ်ႇယႃႉၼေႃႈ။ ပဵၼ်တႃႇၼတၢင်းလူႇ လႄႈ ပေႃးလႆႈလူႇဝႆႉတႄႉ မၼ်းလီတႄႉၶႃႈၼေႃႈ။ ၼႂ်းသႃႇသၼႃႇ 5000 ပီၼႆႉ တႃႇၼႁဝ်းတိုၼ်းမီးဝႆႉၼၼ်ႉၼႃႇၼေႃႈ။ ၽႂ်ၶႂ်ႈလူႇၶႂ်ႈတၢၼ်းၵေႃႈ လူႇမိူဝ်းၶႃႈၼေႃႈ။ လုင်းသြႃႇလၢတ်ႈၼႄပၼ် ပွင်ႇလႅင်းပၼ်ယဝ်ႉ။ ၽႂ်မီးသတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ႁူဝ်ၸႂ်လီၶၢဝ်ငၢမ်း ၼပ်ႉယမ်ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈလႄႈ ပွင်ပဵၼ်လႆႈ ၵမ်ႈပွင်ပဵၼ်လႆႈၶႃႈ။ လူႇၵႂ်ႈၵေႃႈလႆႈၶႃႈၼေႃႈ။ ယိၼ်းၸူမ်းၸွမ်းၶႃႈ။ သႃႇထုၶႃႈ သႃႇထုၶႃႈ သႃႇထုၶႃႈ။ 0628877670 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 6776 ၵေႃႈ ၽၢၼ်ငိုၼ်းၼႃႇ၊ 70 ၵေႃႈ ပဵၼ်ယေႃးၵႃႇၼေႃႈ။ ႁႄႇလူဝ်ႇ ၼႆဝႃႈ ဝႃႈၼၼ်ၵူၺ်းၼႃႇ ၵေႃႉၼႆႉတႄႉ 0636866535 ဢူဝ်ႈ ၶႅမ်ႉၵႅၼ်ႇၼေႃႈ လီၵႄႈၶႃႈ။ 09781861935 ဢၼ်ၼႆႉ မၼ်းမီး 81 ဢႃႉၼေႃႈ၊ 81 18 ၼႆႉ ၺႃးပႅတ်ႉ ၺႃးလႅၼ်ၼႃႇ လႆႈသတိ။ 0990932654 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 094834242419 ဢၼ်ၼႆႉၵေႃႈ လီၶႃႈ။ လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ လုင်းသြႃႇမိူင်းလီ ယူႇၸဵင်းမႆႇၶႃႈ ယူႇတီႈဝတ်ႉပႃႇပဝ်ႉ ၶၢႆမၢႆၽူင်းဢၼ်လီ ၶၢႆမၢႆၽူင်းသထေးၶႃႈ။ ၵေႃႈဢွၵ်ႇမႃးတူၺ်းပၼ်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း။ မိူဝ်ႈလဵဝ်ၵေႃႈ 1 ၸူဝ်ႈမူင်းတဵမ်ယဝ်ႉၶႃႈ ၶၢဝ်းယၢမ်း 1 ၸူဝ်ႈမူင်းတဵမ်ယဝ်ႉ။ ၵွပ်ႈပိူဝ်ႈႁဝ်းၶႃႈလႆႈလၢတ်ႈ 1 ၸူဝ်ႈမူင်း ၼႆႉပဵၼ် ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ႁဝ်းၶႃႈလႆႈလၢတ်ႈလူႇသူၸဝ်ႈၼႆႉ သႃႇထုၶႃႈ သႃႇထုၶႃႈ။ ႁႂ်ႈသူၸဝ်ႈ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း ႁႂ်ႈပဵၼ်သထေးလူင် ၵိၼ်သဵင်ႈလူမ်ႇသဵင်ႈၶႃႈ။ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၶႃႈၼေႃႈ။ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်းၶႃႈ။ ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ ၵူႈၵေႃႉၵူႈၵူၼ်း ႁႂ်ႈမီးပိင်ႇၺႃႇ မီးၺၢၼ်ႇ မီးပႃႇရမီႇ မီးဢမ်းၼၢတ်ႈ ႁႂ်ႈလႆႈၸႂ်ႉမၢႆၽူင်းလီ ႁႂ်ႈမီးငိုၼ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ ဢွၼ်ၵၼ်ၸႂ်ႉမၢႆၽူင်းလီၶႃႈ။ ပေႃးမၢႆၽူင်းလီ ယူႇလီၵိၼ်ဝၢၼ် လွတ်ႈၽေး ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ တူဝ်ၵျေႃႇၸႂ်ၵျေႃႇၶႃႈ။ ယေႃးၵႃႇၵေႃႈဢမ်ႇမီးၶႃႈၼေႃႈ။ ႁဝ်းၶႃႈတေယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉၶဝ် ဝၼ်းၽုၵ်ႈဝၼ်းႁိုဝ်း ပေႃးမီးၶၢဝ်းယၢမ်း ပေႃးတူဝ်တၼ်းၵေႃႈ တေမႃးႁူပ်ႉၵၼ်ထႅင်ႈၶႃႈ မႃးလၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ ႁဝ်းၶႃႈတေတူၺ်းပၼ်ထႅင်ႈသၢမ်ၵေႃႉ ဢၼ်တီႈထၢမ်မႃးတီႈၼႃႈၸေႃးၼႆႉ 086 529 3026 ၶႃႈ။ ဢၼ်ၼႆႉမၼ်းမီး 20 ၶႃႈ၊ 20 ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 091 486 8236 ဢၼ်ၼႆႉတႄႉလီၶႃႈ လီတႄႉတႄႉၶႃႈ။ 087 731 530 ဢၼ်ၼႆႉဢမ်ႇလီၶႃႈ။ 7007 ၼႆႉဢမ်ႇလီ၊ 7337 ၵေႃႈဢမ်ႇလီ၊ 3003 ၵေႃႈဢမ်ႇလီၶႃႈၼႃႇ။ 094 232 4899 ၼေႃႈ။ ၵေႃႈၸႂ်ႉလႆႈၶႃႈၼေႃႈ။ 092 22 65 69 ဢူဝ်ႈ ၼႆႉၶႅမ်ႉၸႃႉၶႃႈၼႆႉ။ ပေႃးမီး 69 ၼႆႉ မီးငိုၼ်းၼမ်ၸႃႉၼႆႉ။ 6996 ၼႆႉ မီးငိုၼ်းငၢႆႈ ႁႃငိုၼ်းလႆႈငၢႆႈ။ မႄႈၵႃႉ ပေႃႈၵႃႉ ဢၼ်တီႈၵႃႉၶၢႆၼႆႉ လူဝ်ႇၸႂ်ႉ 69။ ပေႃးမီး 69 ၼႆႉ ငိုၼ်းၶဝ်ႈလီၼႃႇ။ ပၢႆ 69 ၶႃႈၼႃႇ ငိုၼ်းၶဝ်ႈလီၼႃႇ။ ငိုၼ်းၶဝ်ႈလီၵူႈဝၼ်း ငိုၼ်းမႃးၵူႈဝၼ်းၶႃႈ လႆႈငိုၼ်းလီၵူႈဝၼ်းၶႃႈၼႃႇ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။